မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ တူဝ်ၼပ်ႉ 84 ဢမ်ႇၼၼ်ၵေႃႈ တူဝ်ၼပ်ႉ 48 တီႈပွင်ႇမၼ်းမိူၼ်ၵၼ်ၶႃႈ။ ႁႅင်းထၢတ်ႈတူဝ်ၼပ်ႉ 84 ၶႃႈ။ မိူဝ်ႈၼႆႉမႃးထိုင်တူဝ်ၼပ်ႉ 84 ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ တူဝ်ၼပ်ႉ 84 48 ပဵၼ်တူဝ်ၼပ်ႉဢၼ် သင်ဝႃႈၸႂ်ႉယူႇၼႂ်းမၢႆၸၢၵ်ႈလၢတ်ႈ မၢႆၽူင်း ၵူၼ်းၵေႃႉၼၼ်ႉၵေႃႈ တေလႆႈသတိ လွင်ႈၶိုၼ်ႈလုမ်းၶိုၼ်ႈသၢၼ် ဢမူႉတြႃး ဢမ်ႇလီၵမ်ႉပၼ်ပိူၼ်ႈၼႃႇ ဢမ်ႇလီၵႂႃႇၸွႆႈထႅမ်ပိူၼ်ႈ ဢၼ်လႆႈသဵၼ်း ပေႃးလႆႈသဵၼ်းလၢႆးမိုဝ်းပၼ်ပိူၼ်ႈ ပိူၼ်ႈၵေႃႈတေမၢပ်ႇမႂ်ႁဝ်း ႁဝ်းၵေႃႈတေလႆႈယေႃႇပိူၼ်ႈဝၢႆးလင်။ တူဝ်ၼပ်ႉ 84 48 တေလႆႈသတိ လွင်ႈလၢတ်ႈသူပ်းလၢတ်ႈၵႂၢမ်း ၵွပ်ႈပိူဝ်ႈဝႃႈ ပေႃးလၢတ်ႈၵႂႃႇ ၸင်ႇၵွႆႈဝူၼ်ႉလႆႈၼႃႇ ပေႃးလၢတ်ႈၵႂႃႇ ၸင်ႇၵွႆႈဝူၼ်ႉလႆႈ။ ၵွပ်ႈပိူဝ်ႈၸိူင်ႉၼၼ် မၼ်းတေလႆႈၵႄႈၶိုၼ်းၽၢႆႇလင် လႆႈသတိလွင်ႈလၢတ်ႈၵႂၢမ်း။ ယဝ်ႉၵေႃႈ တူဝ်ၼပ်ႉ 84 48 ၼႆႉ ၵိုင်ႇလႅပ်ႈၵၼ်တင်းႁဵတ်းၵၢၼ်ပၢႆးမၢၵ်ႈမီး ႁဵတ်းၵၢၼ်ၵၢင်ၶိုၼ်း ဢမ်ႇၼၼ်ၵေႃႈ ပၢႆးမၢၵ်ႈမီး သီမူဝ်းမူဝ်းမွင်မွင် ၸိူဝ်းၼၼ်ႉၼႃႇ မၼ်းလႅပ်ႈတင်းသီၶၢဝ်ၶႃႈ။ ပိူၼ်ႈဝႃႈ ธุรกิจสีเทา ပၢႆးမၢၵ်ႈမီးသီထဝ်း ၵေႃႈပဵၼ်ပၢႆးမၢၵ်ႈမီးဢၼ် ဢမ်ႇပေႃးမႅၼ်ႈၸွမ်းထမ်းၼၼ်ႉၼႃႇ ဢမ်ႇမႅၼ်ႈသိၼ်မႅၼ်ႈထမ်းၸိူဝ်းၼၼ်ႉၼႃႇ။ ၵမ်းၼႆႉ တူဝ်ၼပ်ႉ 84 48 ၵေႃႈ ဢၼ်တီႈပၼ်ၽွၼ်းလီၵေႃႈမီးယူႇ။ မိူၼ်ၸိူင်ႉဝႃႈ ၵူၼ်းၸႂ်ႉတူဝ်ၼပ်ႉ 84 48 ၼႆႉ ပဵၼ်ၵူၼ်းလႅတ်း ပဵၼ်ၵူၼ်းဢၼ်မီးသတိဝီႇရိယ မိူဝ်ႈမီးလွင်ႈယၢပ်ႇၽိုတ်ႇၼၼ်ႉ ဢဝ်တူဝ်လွတ်ႈတႃႇသေႇ။ ပေႃးမီးလွင်ႈတၢင်းယၢပ်ႇၽိုတ်ႇ ၵူႈတီႈတီႈ ပၼ်ႁႃၵူႈလွင်ႈလွင်ႈ ပျႃႉသၼႃႇၵူႈမဵဝ်းမဵဝ်း ၶဝ်ၵေႃႈဢဝ်တူဝ်လွတ်ႈလႆႈၵူႈတီႈ။ ၼႆႉၵေႃႈလီဢၢမ်း ပဵၼ်လွင်ႈလီဢၢမ်း ၼႂ်းႁႅင်းထၢတ်ႈတူဝ်ၼပ်ႉ ၸွႆႈႁႂ်ႈၵူၼ်းၵေႃႉၼၼ်ႉ ပဵၼ်ၵူၼ်းမီးဝႆၽိပ်ႉ ဢဝ်လွတ်ႈမိူဝ်ႈၵပ်ႉၵိၼ်းၶိၼ်ၸႂ် ဢဝ်တူဝ်လွတ်ႈလႆႈတႃႇသေႇ။ မိူဝ်ႈမီးပၼ်ႁႃၵေႃႈ လွတ်ႈလႆႈတႃႇသေႇ။ မိူဝ်ႈမီးလွင်ႈမႆႈၸႂ်ၵေႃႈ ႁွတ်ႈတီႈၵတ်းယဵၼ်လႆႈတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်ၵေႃႈ လီဢၢမ်းယူႇ။ တူဝ်ၼပ်ႉ 84 48 ၵေႃႈ ၼႃႇ ႁဵတ်းႁႂ်ႈၵူၼ်းႁဝ်းပဵၼ်ၵူၼ်းလႅတ်း ပဵၼ်ၵူၼ်းဢၼ်သတိတူဝ်ယူႇတႃႇသေႇ။ ယဝ်ႉၵေႃႈ လီဢၢမ်းဢဝ်ဝႃႈ ၶဝ်ဢမ်ႇယုမ်ႇၽႂ်ၶႃႈ။ တူဝ်ၼပ်ႉ 84 48 ၼႆႉ ၶဝ်ပဵၼ်ၵူၼ်းတီႈဢမ်ႇယုမ်ႇၽႂ် ဢမ်ႇဝႆႉၸႂ်ၽႂ် ဢမ်ႇတမ်းၸႂ်ၽႂ်။ ၶဝ်ယုမ်ႇတူဝ်ၶဝ်ၵေႃႉလဵဝ်ၵူၺ်းၶႃႈ ၼႃႇ။ ၶဝ်ယုမ်ႇဝႃႈတူဝ်ၶဝ်ၼၼ်ႉၵေႃႈ ၶဝ်ၵူဝ်ပိူၼ်ႈ မိူၼ်ၼင်ႇတူဝ်ၶဝ်၊ ၶဝ်သတိ ၵူဝ်ၸႂ်ပိူၼ်ႈ မိူၼ်ၸႂ်ၶဝ်၊ ၶဝ်သတိ ၶဝ်ဝႃႈ ၸႂ်ပိူၼ်ႈ တၢင်းႁဵတ်းပိူၼ်ႈ တၢင်းယၢမ်ႈပိူၼ်ႈ ယူႇမိူၼ်ၸႂ်ၸဝ်ႈၵဝ်ႇ မိူၼ်ၸႂ်တၢင်းယၢမ်ႈၸဝ်ႈၵဝ်ႇ ၶဝ်ၵေႃႈဝူၼ်ႉၸိူင်ႉၼၼ်။ ၵွပ်ႈပိူဝ်ႈၸဝ်ႈၵဝ်ႇပဵၼ်ၵူၼ်းဢၼ် ပဵၼ်ၵူၼ်းမီးလွၵ်းလဵင်ႉ လၢႆးလဵင်ႉ ပႃႇလိယေႇ ၼမ်ပူၼ်ႉၼႃႇ ၼမ်ၵေႃႈၼမ် လႅတ်းၵေႃႈလႅတ်း လၵ်းၵေႃႈလၵ်း သိူင်ႇငိူၼ်ႈ သွၼ်ႉငိူၼ်ႈ လႆႈလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လီဢၢမ်းၼႂ်းႁႅင်းထၢတ်ႈတူဝ်ၼပ်ႉ 84 48 ဝႃႈ ႁဵတ်းႁႂ်ႈၵူၼ်းၸႂ်ႉမၼ်းပဵၼ်ၵူၼ်းတီႈ ပိၼ်ႈၽိၼ်ႉ ပိၼ်ႈဝၢႆႇ ၼႃႇ ဢဝ်ႁူဝ်ႁဵတ်းတၢင်းႁၢင် ဢဝ်ႁၢင်ႁဵတ်းတၢင်းႁူဝ် ဢဝ်တၢင်းတိၼ်ႁဵတ်းတၢင်းၼိူဝ် တၢင်းၼိူဝ်ႁဵတ်းတၢင်းတႂ်ႈ လႆႈလႅတ်းၼႃႇ ပဵၼ်ၵူၼ်းတီႈၽိၼ်ႉလႅတ်း ပိၼ်ႈလႅတ်း ၽိၼ်ႉလႆႈၵူႈၽၢႆႇ ဝိၼ်ႈလႆႈၵူႈၽၢႆႇၼႃႇ ပဵၼ်ၵူၼ်းဢၼ် တၢင်းလၵ်း တၢင်းလႅတ်း တၢင်းသတိလီ ၵေႃႈ သုတ်းယွတ်ႈၼႃႇ သုတ်းယွတ်ႈ။ ယဝ်ႉၵေႃႈ ပဵၼ်တူဝ်ၼပ်ႉဢၼ်လႆႈသတိထႅင်ႈမဵဝ်းၼိုင်ႈၵေႃႈ ၼႃႇ ၼႂ်းတူဝ်ၼပ်ႉတူဝ်ၼႆႉ လႆႈသတိလွင်ႈ ဢမ်ႇတမ်းၸႂ်ပိူၼ်ႈၼႃႇ ပဵၼ်ၵူၼ်းဢမ်ႇတမ်းၸႂ်ပိူၼ်ႈ လႆႈသတိ။ ထႅင်ႈဢၼ်သမ်ႉ ပေႃးပိူၼ်ႈလၢတ်ႈၵႂၢမ်းလပ်ႉၼႆႉ မၼ်းဢဝ်ဢမ်ႇယူႇၼႃႇ မၼ်းႁူမ်ႇတူမ်ႈလႆႈ မၼ်းဢၼ်ဢမ်ႇယူႇ။ မိူၼ်ႁိုဝ်ၼႆ ဢပုမ်ႇတႆးၼႆႉမီး ၶုၼ်ႁေႃၶမ်းၵိၼ်ႁမ်းမူၵ်းၼေႃႈၼၼ်ႉ။ ၶုၼ်ႁေႃၶမ်း ၵႂႃႇတိုၵ်းသိုၵ်းႁေလႄႈ ႁိူဝ်ႉၼႃႇ မႃးထိုင်ႁိူၼ်းတုၵ်ႉၵတႃႇ။ တုၵ်ႉၵတႃႇ ၵိၼ်သင်ဢႃႈ ၶႃႈမီးၶဝ်ႈမီးၽၵ်း ၶႃႈၵိၼ်ႁႂ်ႈမူတ်းၵူၺ်း။ မႃးၵေႃႈၵိၼ်ၽွင်ႈလူး တွင်းဝၢၼ် ဝၢၼ်ၶႃႈ ၵိၼ်ၶႃႈလႄႈ ပေႃးၸဝ်ႈမၵ်ႉ ၵမ်းၼႆႉၵိၼ်ၵႂႃႇၵိၼ်မႃး ၵိၼ်ႁႂ်ႈမူတ်း။ ၶုၼ်ႁေႃၶမ်းၸမ်ႉ လႆႈၵႂႃႇတိုၵ်းသိုၵ်းႁေ ပၢႆႈသိုၵ်းႁေ ႁွတ်ႈမႃးတီႈႁိူၼ်းတုၵ်ႉၵတႃႇ။ ပေႃးဝႃႈၵိၼ်ႁႂ်ႈမူတ်းၼႆ ၶုၼ်ႁေႃၶမ်းဢၢႆပိူၼ်ႈ ဢမ်ႇၶႂ်ႈပၼ်ပိူၼ်ႈႁူႉ ၵေႃႈလၢတ်ႈတုၵ်ႉၵတႃႇဝႃႈ ယႃႇလၢတ်ႈၽႂ်ၼႃႇ။ ၶုၼ်ႁေႃၶမ်းမႃးၵိၼ်ႁႂ်ႈမူတ်းၼႆ ယႃႇပေလၢတ်ႈၽႂ်။ ပေႃးမိူဝ်းထိုင်ႁေႃယဝ်ႉ တေၶႅၼ်းသူးပၼ်ၸဝ်ႈၼႃႇ။ ၵေႃႈသူးၵွင်ဢဝ် ၵႆႉၵႃႈဝၢႆးမႃး မၼ်းသမ်ႉ ၵႂၢမ်းၼႂ်းၸႂ်မၼ်းၼႆႉ မၼ်း ပေႃးဢမ်ႇလၢတ်ႈၼႆ မၼ်းယူႇဢမ်ႇလႆႈၼႃႇ။ မၼ်းၸင်ႇၵႂႃႇလၢတ်ႈတီႈတူၼ်ႈမႆႉ လၢတ်ႈသႂ်ႇၼႂ်းၵူင်မႆႉၼႃႇ။ ၶုၼ်ႁေႃၶမ်းၵိၼ်ႁႂ်ႈမူတ်း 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 ၵႂႃႇလၢတ်ႈၸိူင်ႉၼၼ်။ ဢမ်ႇႁိုင်ဢမ်ႇၼၢၼ်း ဢမ်ႇႁိုင်ဢမ်ႇၼၢၼ်း ပိူၼ်ႈၵေႃႈၵႂႃႇတႅပ်းတူၼ်ႈမႆႉလူင်မႃးႁဵတ်းၵွင် ပေႃးမႃးႁႆႈသဵင်သမ်ႉဢွၵ်ႇၸိူင်ႉၼၼ်။ ၸင်ႇဝႃႈ တူဝ်ၼပ်ႉ 8448 တႄႉ ၶႂ်ႈလၢတ်ႈတႄႉဝႃႈ ပေႃးလွင်ႈၵႂၢမ်းလပ်ႉတႄႉ ဢမ်ႇလီပၼ်ႁူႉၶႃႈၼႃႇ။ ယႃႇပေပၼ်ၶဝ်ယိၼ်းလွင်ႈၵႂၢမ်းလပ်ႉ။ ၵႂၢမ်းလပ်ႉ ပေႃးပၼ်ၶဝ်ယိၼ်းၼႆ ပေႃးၶဝ်လႆႈယိၼ်းၼႆ ၶဝ်တိုၼ်းႁူမ်ႇတူမ်ႈၶႃႈ။ ၶဝ်တေၵႂႃႇ ဢမ်ႇတီႈၵေႃႈတီႈ ၶဝ်တေၵႂႃႇလၢတ်ႈၼႃႇ။ ၵႂၢမ်းတႆးၼႆႉပဵၼ်ဝႃႈ ၼမ်ႉသၢမ်ႁူးဢုတ်းလႆႈၼႃႇ ၵူၼ်းသၢမ်သူပ်းဢုတ်းဢမ်ႇလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵႂၢမ်းလပ်ႉ ၵဵပ်းဢမ်ႇယူႇၼႃႇ။ ၵႂၢမ်းလပ်ႉၼႆႉ သိုင်ႇဢမ်ႇလႆႈ ဢဝ်ဢမ်ႇလႆႈ မၼ်းဢဝ်ဝႆႉဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ် လႆႈသတိ ၵူၼ်းၸႂ်ႉတူဝ်ၼပ်ႉ 8448 ၵေႃႈလႆႈသတိ လွင်ႈတၢင်းလၢတ်ႈၼႃႇ။ ပေႃးလၢတ်ႈၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈၼႃႇ။ ပေႃးမေႃလၢတ်ႈပဵၼ်သထေးၼႃႇ ပေႃးမေႃလၢတ်ႈပဵၼ်သထေး ပေႃးဢမ်ႇမေႃလၢတ်ႈပဵၼ်ၽေးၼႃႇ။ ၵႂၢမ်းတႆးပဵၼ်ဝႃႈၼၼ်ၼႃႇ။ တူဝ်ၼပ်ႉ 8448 ၼႆႉ လွင်ႈတၢင်းၽၢႆႇၵၢၼ်ငိုၼ်းၵေႃႈ တိုတ်ႉႁူဝ်လူတ်ႈႁၢင်မိူၼ်ၵၼ်ၼႃႇ။ လွင်ႈတၢင်းႁၵ်ႉၼႆႉၵေႃႈ ဢဝ်ၸႂ်ၸဝ်ႈၵဝ်ႇဝႃႈၵေႃႉလဵဝ်ၼႃႇ။ ၵွပ်ႈပိူဝ်ႈဝႃႈ တူဝ်ၼပ်ႉ တူဝ် 8 ၼႆႉပဵၼ်လႃးႁူ တူဝ် 4 ၼႆႉပဵၼ်ဝၼ်းပုတ်ႉၶႃႈ။ ဝၼ်းပုတ်ႉတင်းဝၼ်းလႃးႁူ ၶဝ်ယူႇတီႈလဵဝ်ၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းပေႃးမႅၼ်ႈၵၼ်သေလႄႈပိူင်ၼိုင်ႈ။ သင်ဝႃႈၸႂ်ႉၼႆၵေႃႈ ႁႂ်ႈလႆႈၸႂ်ႉႁႂ်ႈမႅၼ်ႈတီႈမၼ်း။ ပေႃးဝႃႈၵူၼ်းဢၼ်လူဝ်ႇႁဵတ်းၵၢၼ် ပၢႆးမၢၵ်ႈမီး ၽိတ်းၽိတ်းၽူၼ်ၽူၼ် ၸိူဝ်းၼၼ်ႉၵေႃႈၸႂ်ႉလႆႈ။ ပေႃးဝႃႈလူဝ်ႇၸႂ်ႉမိူဝ်ႈတိုၵ်ႉၼုမ်ႇတိုၵ်ႉၵမ် တိုၵ်ႉႁဵတ်းတိုၵ်ႉသၢင်ႈ လၢႆးလႂ်ၵေႃႈလႆႈ ဢဝ်ၽႃႇမႆႉဝေႇတႃႇ ႁႃသင်ၵေႃႈလႆႈ ပေႃးပဵၼ်ငိုၼ်းပဵၼ်ၶမ်းၼႆၵေႃႈ ၸႂ်ႉလႆႈယူႇၼႃႇ။ မၼ်းယူႇတီႈၶၢဝ်းယၢမ်းၸႂ်ႉမၼ်းႁေ တီႈၸႂ်ႉမၼ်းႁေ မိူဝ်ႈႁဝ်းလူဝ်ႇမၼ်းၼႃႇ ႁဝ်းၸႂ်ႉလႆႈ။ ပေႃးႁဝ်းဢမ်ႇလူဝ်ႇ ႁဝ်းၵေႃႈလႅၵ်ႈပၼ်လီလီႁေ ၸိူင်ႉၼႆၵေႃႈ ၸႂ်ႉလႆႈပဵၼ်မိူဝ်ႈပဵၼ်ပွၵ်ႈ ၸႂ်ႉလႆႈပဵၼ်တီႈ ၸႂ်ႉလႆႈပဵၼ်မဵဝ်းပဵၼ်မဵဝ်း လိူၵ်ႈႁႂ်ႈၸႂ်ႉၶႃႈ။ ၼႆႉၵေႃႈ တီႈပွင်ႇမၼ်း ဢၼ်လီၵေႃႈမီး ဢၼ်တီႈဢမ်ႇပေႃးလီၵေႃႈမီး။ ၵေႃႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၵူၼ်းၸႂ်ႉၽူင်း ၵူၼ်းၸႂ်ႉတူဝ်ၼပ်ႉၼႃႇ ႁႅင်းထၢတ်ႈတူဝ်ၼပ်ႉၼႆႉၵေႃႈ တီႈပွင်ႇမၼ်းၵေႃႈ ပွင်ႇဝႃႈၸိူင်ႉၼႆၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။